ပၢႆးပိင်ႇၺႃႇၼႆႉ ယဵင်ႈလုမ်ႈၾႃႉၶိုၼ်ႈယႂ်ႇၶိုတ်းၵၢပ်ႈမႃး ယဵင်ႈလမ်ႇလွင်ႈ။ ပေႃးထၢၼ်ႈပၢႆးပိင်ႇၺႃႇတီႈလႂ်တီႈၼၼ်ႈ ဢမ်ႇၶိုတ်းၸၼ်ႉ ဢမ်ႇမီးလၵ်းၸဵင် ဢၼ်ၸၼ်ႉၵူႈမိူင်းမိူင်းမၵ်းမၼ်ႈ တႃႇၵူၼ်းၼုမ်ႇလႄႈၵူၼ်းမိူင်းၵူႈသႅၼ်းထၢၼ်ႈ တေသူႇၸူးၵၢၼ်ယုၵ်ႉမူၼ်းၸၢတ်ႈပၢၼ်တူဝ်ၵဝ်ႇၼၼ်ႉယၢပ်ႇ။ ၸင်ႇၼၼ်လႄႈ ၶူးသွၼ်မေႃသွၼ် တီႈၵေႃတႆးၸၼ်ႉၸွမ်တူင်ႇၵူၼ်းတႆးၵေႃႈ ဝူၼ်ႉယၢဝ်းႁၼ်ၵႆသေ ၼင်ႇႁိုဝ်လုၵ်ႈႁဵၼ်းတီႈၵေႃတႆး ပေႃးတေမီးတိုဝ်ႉတၢင်းလီ သုၼ်ႇလီ တႃႇပူၵ်းပွင်ၸၢတ်ႈပၢၼ်ၵႂႃႇလႆႈထၢင်ႇႁၢင်ႈၼၼ်ႉ ႁႃလၢႆးတၢင်းပၼ်ယူႇတႃႇသေႇ။ ၼႂ်းလိူၼ်ဢေႃးၵၢတ်ႉၼႆႉ ၵေႃတႆးလႆႈႁူပ်ႉထူပ်းၵၼ်တင်းဢႃႇၸၢၼ်ႇလႄႈ ၽူႈမီးပုၼ်ႈၽွၼ်း တီႈၸၼ်ႉၸွမ်ရၢတ်ႉၶျၽၢတ်ႉၵဵင်းႁၢႆးသေ လႆႈတူၵ်းလူင်းလႆႈၸႂ်ၵၼ်ဝႆႉလၢႆပိူင် တႃႇယုၵ်ႉမူၼ်းၸၼ်ႉပၢႆးပိင်ႇၺႃႇလုၵ်ႈႁဵၼ်းၵေႃတႆး။ ၵၢၼ်တူၵ်းလူင်းၵၼ်ပွၵ်ႈၼႆႉ မီးလွင်ႈလီတႃႇလုၵ်ႈႁဵၼ်းၵႂႃႇမိူဝ်းၼႃႈတင်းၼမ်ဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸၼ်ႉၸွမ်တူင်ႇၵူၼ်းတႆး တႄႇပိုတ်ႇသွၼ်ႁဵၼ်းမႃး မိူဝ်ႈပီ 2017။ ၼႂ်းၶၢဝ်းတၢင်းဢၼ်ၸၼ်ႉၸွမ်တူင်ႇၵူၼ်းတႆး ပိုတ်ႇသွၼ်ၵၢၼ်ႁဵၼ်းမႃးၼႆႉ မီးၵူၼ်းၼုမ်ႇဢၼ်ယူႇၼႂ်းမိူင်းတႆး မိူင်းၶၢင် တိူင်းပႃႇၵိူဝ်လႄႈ ၼႂ်းမိူင်းမၢၼ်ႈ တူင်ႇပဵင်းလၢႆပိုၼ်ႉတီႈ ပႃးၸဵမ်ၵူၼ်းၼုမ်ႇဢၼ်ၶၢတ်ႇၵၢၼ်ႁဵၼ်း ၽွင်းလႆႈပၢႆႈၽေးသိုၵ်းၸိူဝ်းၼၼ်ႉၵေႃႈ မႃးၶိုၼ်ႈႁဵၼ်းတင်းၼမ်။ တႄႇတီႈၵေႃတႆးၼႆႉသေ ၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်းတီႈၸၼ်ႉၸွမ်ၼႂ်းမိူင်းထႆး။ လိူဝ်ၼၼ်ႉ ဢၼ်ၵႂႃႇၶိုၼ်ႈတီႈမိူင်းသိင်ႇၵပူဝ်ႇ မိူင်းၶႄႇ မိူင်းသပဵၼ်ႇလႄႈ မိူင်းၶႅၼ်ႇၼေႇတႃႇ ၸိူဝ်းၼႆႉၵေႃႈမီး။ ၼႂ်းလိူၼ်ၸုၼ်ႇပူၼ်ႉမႃးၼႆႉ ၸၼ်ႉၸွမ်တူင်ႇၵူၼ်းတႆး ၵေႃတႆးဝဵင်းၵႃလိ ၸတ်းပၢင်ယိုၼ်ႈမွပ်ႈဝႂ်ၸုမ်ႈၶူးလႄႈ ဝႂ်ပူၼ်ႉၸၼ်ႉသုင် ပွၵ်ႈၵမ်း 5 ပီၼႆႉ မီးလုၵ်ႈႁဵၼ်းလႆႈၶိုၼ်ႈႁပ်ႉၼမ်လိူဝ်ၵူႈပီလူးၵွၼ်ႇ။ ၸင်ႇၼၼ်လႄႈ ယူႇတီႈၼမ်ႉၵတ်ႉလုၵ်ႈႁဵၼ်းလႄႈ တၢင်းသူၼ်ၸႂ်ၽႂ်မၼ်းသေ လုၵ်ႈႁဵၼ်းၸိူဝ်းၼႆႉ ၸၢင်ႈၽႅဝ်ၵႂႃႇလၢႆမိူင်း။ ဢၼ်ၵေႃတႆးၵွင်ႉသၢၼ်ၵၼ်တင်းၸၼ်ႉၸွမ်ၼႂ်းမိူင်းထႆး ရၢတ်ႉၶျၽၢတ်ႉၵဵင်းႁၢႆး CRI ယူႇၼႆႉတႄႉ မိူဝ်ႈပီ 2019 ပီ 2023 ၼၼ်ႉ ဢိင်ၼိူဝ်ငဝ်းလၢႆးလၢႆလွင်ႈသေ ၵိုတ်းၵၢၼ်ၵွင်ႉသၢၼ်ၵၼ်ဝႆႉၵမ်းၼိုင်ႈ။ ထိုင်မႃး 2026 ၼႆႉ ၸင်ႇၵွင်ႉၵၼ်ၶိုၼ်း။ ၼႂ်းဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႆႉ ၸၼ်ႉၸွမ်တူင်ႇၵူၼ်းတႆး ၵေႃတႆး ႁူပ်ႉဢုပ်ႇဢူဝ်းတူၵ်းလူင်းၵၼ်တင်းၸၼ်ႉၸွမ်ရၢတ်ႉၶျၽၢတ်ႉၵဵင်းႁၢႆးသေ လႆႈလူင်းလၢႆးမိုဝ်း MoU ၵၼ်ထႅင်ႈ တႃႇၶၢဝ်းတၢင်း 5 ပီ။ ဢိင်ၼိူဝ်လႆႈၵိုတ်း MoU ၵၼ်တင်းၸၼ်ႉၸွမ်ရၢတ်ႉၶျၽၢတ်ႉၵဵင်းႁၢႆး ၵႂႃႇၶၢဝ်းတၢင်း 3 ပီၼႆႉသေ မေႃသွၼ်ၸၢႆးထုၼ်းသႃႇ ၸၼ်ႉၸွမ်တူင်ႇၵူၼ်းတႆး လၢတ်ႈၼႄလွင်ႈတၢင်းမၼ်းဝႆႉၼင်ႇၼႆ။ ၼႂ်းၵႄႈၼႆႉ ဢၼ်ယင်းလိုဝ်ႈၵႂႃႇၼေႃႈ ပွင်ႇဝႃႈ တၢင်းၾၢႆႇႁဝ်းပႆႇတူဝ်ႈတၼ်းၼၼ်ႉၼႃႇၼေႃႈ၊ တၢင်းၾၢႆႇႁဝ်းၵေႃႈ ပႆႇတူဝ်ႈတၼ်း၊ တၢင်းၾၢႆႇၶဝ်ၵေႃႈ ပႆႇတူဝ်ႈတၼ်း တႃႇတေပိုတ်ႇပၼ်မေႇၸႃႇၼေႃႈ ၶၼ်လႆႈၼၼ်ႉၶႃႈၼႆႉ။ ၼႆႉမၼ်းပဵၼ်ၸိူင်ႉၼင်ႇၵဝ်ႇၶႃႈ။ ဝၢႆးလင်ၼႆႉ ႁဝ်းၵေႃႈ ၼႂ်းၵႄႈၼႆႉ မီးလွင်ႈပၢင်ၵုမ်ၵၼ် ဢုပ်ႇဢူဝ်းၵၼ် ႁဝ်းၵေႃႈ ၾၢႆႇၶဝ်ၶႃႈ ႁႅၼ်းတူဝ်ႈတၼ်းဢဝ်ၽွင်ႈႁေ ၾၢႆႇႁဝ်းၵေႃႈ လုၵ်ႈႁဵၼ်းၵေႃႈ ထၢၼ်ႈၼပ်ႉၵၼ်ၵေႃႈ ၶိုတ်းႁေၼၼ်ႉၶႃႈၼေႃႈ။ ယုၵ်ႉၼမ်ႉၵတ်ႉလုၵ်ႈႁဵၼ်းတီႈႁဝ်းသေ ၾၢႆႇၶဝ်သမ်ႉ လူဝ်ႇႁႅၼ်းမေႇၸႃႇၶဝ် ပၼ်လႆႈၼၼ်ႉၶႃႈၼႃႇ။ ဢေႃႈ တေပဵၼ်ပၼ်ၼၼ်ႉၶႃႈ။ ၵၢၼ်လူင်းလၢႆးမိုဝ်း MoU တီႈၵဵင်းႁၢႆးပွၵ်ႈၼႆႉ လႆႈၶေႃႈတူၵ်းလူင်းၸွမ်းၵၼ်လၢႆဢၼ်။ ပိူင်လူင်ၵေႃႈ တႃႇလုၵ်ႈႁဵၼ်းတီႈၵေႃတႆး ၸိူဝ်းၶဝ်ႈႁဵၼ်း ပေႃးတေမီးသုၼ်ႇတိုဝ်ႉတၢင်းလီ တႃႇၶိုၼ်ႈသၢင်ႈၶိုၼ်ႈသုင်လႄႈ ႁႂ်ႈငၢႆႈလူမ်ၸႂ်လၢႆလွင်ႈ။ ဢၼ်ၶိုၵ်ႉတွၼ်းၵေႃႈ လုၵ်ႈႁဵၼ်းၵေႃတႆး မီးတၢင်းလိူၵ်ႈပၢႆးႁဵၼ်း ၼႂ်းၸၼ်ႉၸွမ်ရၢတ်ႉၶျၽၢတ်ႉၵဵင်းႁၢႆးၼႆႉ ၼမ်မႃးလိူဝ်ၵဝ်ႇ။ လုၵ်ႉတီႈႁဵၼ်းလႆႈမွၵ်ႈသွင်ပၢႆးၼႆႉၵူၺ်းသေ လိူၵ်ႈႁဵၼ်းလႆႈပႃးလၢႆပၢႆး မိူၼ်ၼင်ႇ Sociology လႄႈ Anthropology၊ ပၢႆးတူင်ႇဝူင်းၵူၼ်းလႄႈ ပၢႆးလႅင်ၶိူဝ်းၵူၼ်း လႄႈ EIC English International Communication ပဵၼ်ၽႃႇသႃႇဢင်းၵိတ်ႉ လႄႈ Tourism and Hospitality Management ၵၢၼ်ၸတ်းၵၢၼ် ၵၢၼ်ဢႅဝ်ႇယဵမ်ႈလႄႈ ၵၢၼ်ႁူင်းႁႅမ်း လႄႈ မိူဝ်းၼႃႈတေၽိူမ်ႉပႃးထႅင်ႈ Business Administration ၵၢၼ်ၵုမ်းပၢႆးမၢၵ်ႈမီး ၸိူဝ်းၼႆႉ။ လူင်းလၢႆးမိုဝ်း MoU ယဝ်ႉတူဝ်ႈယဝ်ႉသေတႃႉ တႃႇပိုတ်ႇႁဵၼ်းပိုတ်ႇသွၼ်ၵႂႃႇတႄႉ လူဝ်ႇပႂ်ႉႁႂ်ႈၸၼ်ႉၸွမ်တူင်ႇၵူၼ်းတႆး မွပ်ႈဝႂ်ၶူးထႅင်ႈၸုပ်ႈၼိုင်ႈ ပီၼႃႈၼႂ်း 2027 ၼႆႉၵွၼ်ႇ။ ပွင်ႇဝႃႈ လုၵ်ႈႁဵၼ်းၸၼ်ႉၸွမ်ၵေႃတႆး ဢၼ်တေဢွင်ႇပူၼ်ႉၸၼ်ႉပီၼႃႈတႄႉ ၸၢင်ႈမီးတၢင်းလိူၵ်ႈၼမ်လိူဝ်သေ လုၵ်ႈႁဵၼ်းၸုပ်ႈဢၼ်ပူၼ်ႉမႃးၸိူဝ်းၼႆႉ ဝႃႈၼႆ။ လုၵ်ႈႁဵၼ်းၸၼ်ႉၸွမ်တီႈၵေႃတႆးၼႆႉ မိူဝ်ႈဢွၼ်တၢင်း ႁဵၼ်းလႆႈပၢႆးသၢႆတူင်ႇၵူၼ်း Social Science ၵူၺ်း။ ပၢႆးၼႆႉ လႆႈႁဵၼ်း 3 ပီ ၸင်ႇလႆႈႁပ်ႉ Associate Degree။ မိူဝ်ႈလဵဝ်တႄႉ ထႅမ်မႃးထႅင်ႈပၢႆးၼိုင်ႈ ပၢႆးမၢၵ်ႈမီးတူင်ႇၵူၼ်း Social Business။ ပၢႆးၼႆႉတႄႉ ႁဵၼ်း 2 ပီၵူၺ်းၵေႃႈ သိုပ်ႇႁဵၼ်းဢဝ် BA တီႈၸၼ်ႉၸွမ်မိူင်းထႆး ၸွမ်းၼင်ႇပၢႆးဢၼ်တမ်းဝႆႉပၼ်လႆႈၼႆ မေႃသွၼ်ၵေႃတႆးၵေႃႉၼိုင်ႈလၢတ်ႈ။ လိူဝ်သေၸၼ်ႉၸွမ်ရၢတ်ႉၶျၽၢတ်ႉတီႈၵဵင်းႁၢႆးယဝ်ႉ မိူၼ်ၼင်ႇၸၼ်ႉၸွမ်ရၢတ်ႉၶျၽၢတ်ႉတီႈၵဵင်းမႂ်ႇၵေႃႈ ၵွင်ႉ MoU ဝႆႉ။ လိူဝ်ၼၼ်ႉ တီႈၸၼ်ႉၸွမ်ၽႃႇယပ်ႉ ၽႃႇယပ်ႉ University ၵေႃႈ လႆႈၵွင်ႉဝႆႉတေႃႇထိုင်မိူဝ်ႈလဵဝ်။ ၸွမ်းၼင်ႇလုၵ်ႈႁဵၼ်းၸၼ်ႉၸွမ်ၵေႃတႆး ဢၼ်ယၢမ်ႈႁဵၼ်းတီႈရၢတ်ႉၶျၽၢတ်ႉၵဵင်းႁၢႆးၵေႃႉၼိုင်ႈ လၢတ်ႈတၢင်းႁၼ်ထိုင်ဝႆႉတႄႉ လႆႈႁဵၼ်းတီႈၵဵင်းႁၢႆးၼႆႉ ၵႃႈႁဵၼ်းၵေႃႈသၢင်ႇထုၵ်ႇ တီႈယူႇတီႈၵိၼ်ၵေႃႈဢမ်ႇႁႃယၢပ်ႇ ပေႃးမီးၵၢၼ်ဢၼ်လႆႈၸွႆႈလႆႈထႅမ်တီႈၶူးသွၼ်ၶဝ်ၵေႃႈ လႆႈငိုၼ်းၸူၵ်းငိုၼ်းၸၢႆႇပႃးလႄႈ ဢမ်ႇပေႃးလႆႈမႆႈၸႂ်ငိုၼ်းတွင်းၵႃႈႁိုဝ် လႆႈဝႃႈသၢင်ႇထုၵ်ႇသေတၢင်ႇတီႈယူႇ ဝႃႈၼႆ။ ၼွၵ်ႈလိူဝ်ၼၼ်ႉ ၸၼ်ႉၸွမ်ဢၼ်ဢမ်ႇလႆႈလူင်းလၢႆးမိုဝ်း MoU ဝႆႉ ၸိူဝ်းၼၼ်ႉၵေႃႈ လုၵ်ႈႁဵၼ်းၵေႃတႆးၶဝ်ႈထိုင်ႁဵၼ်းဝႆႉယူႇလၢႆတီႈ မိူၼ်ၼင်ႇ ၸၼ်ႉၸွမ်ၵဵင်းမႂ်ႇ၊ ၸၼ်ႉၸွမ်မႄႈၸူဝ်ႉ၊ ၸၼ်ႉၸွမ်ဝိထယႃႇထမ်ႇမသၢတ်ႈ၊ ၸၼ်ႉၸွမ်ရၢင်းသိတ်ႉ၊ ၸၼ်ႉၸွမ်ၵုင်းထဵပ်ႈ၊ ၸၼ်ႉၸွမ်မႁႃႇၸုလႃးလူင်းၵွၼ်း ၸိူဝ်းၼႆႉၵေႃႈ လုၵ်ႈႁဵၼ်းၵေႃတႆးၶဝ်ႈႁဵၼ်းဝႆႉ။ ၽွင်းမိူင်းတႆးတိုၵ်ႉမီးလွင်ႈၶွင်ႈၶမ်လၢႆၾၢႆႇယူႇၼႆႉ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ဢမ်ႇၵိုင်ႇလီဝူၼ်ႉၵႂၢင်ႈပႆသဵၼ်ႈတၢင်းၽိတ်း။ ပၢႆးပိင်ႇၺႃႇသႅၼ်းလႂ်ၵေႃႈ ၵႃႈၼင်ႇဝၵ်းငမ်းလႆႈၼၼ်ႉ ၵိုင်ႇလီၶဝ်ႈထိုင်လဵပ်ႈႁဵၼ်းဝႆႉယူႇ။ ၵၢပ်ႈယၢမ်းလဵဝ်ပဵၼ်ၵၢပ်ႈ AI လႄႈ 6 လိူၼ်ၼိုင်ႈပွၵ်ႈ သမ်ႉပေႃးမီးဢၼ်ၶိုပ်ႈၼႃႈယူႇၵူႈၵမ်း။ ပေႃးဢမ်ႇလဵပ်ႈႁဵၼ်း ၸၢင်ႈတူၵ်းလၢတ်ႈတူၵ်းလိုၼ်းတိၵ်းတိၵ်းၼႆ မေႃသွၼ်ၸၢႆးထုၼ်းသႃႇတႄႉ လၢတ်ႈတိုၵ်းသူၼ်းၵူၼ်းၼုမ်ႇၼႂ်းမိူင်းတႆးဝႆႉၼင်ႇၼႆ။ ၵၢပ်ႈပၢၼ် AI ၼႆႉ 6 လိူၼ်ၼိုင်ႈပွၵ်ႈ ပေႃးလႅၵ်ႈလၢႆႈတႃႇသေၼၼ်ႉလႄႈ ပွင်ႇဝႃႈ မီးတိုဝ်ႉတၢင်းၵေႃႈၶႃႈ လူဝ်ႇလႆႈႁဵၼ်းတိၵ်းတိၵ်းၵေႃႈၶႃႈ ႁဵၼ်းတိၵ်းတိၵ်း ဢၼ်ၼၼ်ႉပဵၼ်လွင်ႈလီၶႃႈ။ မၼ်းယႃႇပေပၼ်ၵၢၼ်ႁဵၼ်းႁဝ်း ၸုတ်ႈႁဝ်းႁၢမ်းၼၼ်ႉၶႃႈ။ ယႃႇပေဝႃႈ ၵဝ်တင်းတေဢမ်ႇႁဵတ်းၵိၼ်ၵၢၼ်ႁူဝ်ၶေႃႈၼႆႉလူး ၵဝ်တေဢမ်ႇႁဵတ်းၼၼ်ႉဢမ်ႇႁဵတ်းၼႆႉ ယႃႇပေဝႃႈၶႃႈၼေႃႈ။ တိုဝ်ႉတၢင်းဢၼ်မီးမႃးၼႆႉ လူဝ်ႇဝႃႈဢဝ်တၢင်းဢဝ်သေ ႁႂ်ႈမၼ်းပဵၼ်သိၵ်ႈၶူဝ်းလႆ တႃႇႁဝ်းၶႃႈလႆႈယၢင်ႈသိုပ်ႇၶိုၼ်ႈၼႃႈၵႂႃႇထႅင်ႈ ဢၼ်ၸိူဝ်းထၢၼ်ႈသုင်လူႇသေၼႆႉၶႃႈၼေႃႈ။ ပွင်ႇဝႃႈ တိုဝ်ႉတၢင်းပၢႆးပိင်ႇၺႃႇၼႆႉ ယႃႇပေပၼ်လုတ်ႈႁၢမ်းၼႆၶႃႈ။ ၶႂ်ႈသင်ႇထိုင်ၸိူင်ႉၼၼ်ၼႆႉ ၼႆႉပဵၼ်တွၼ်ႈတႃႇလုၵ်ႈႁဵၼ်း။ သိုပ်ႇလၢတ်ႈဝႃႈ ၵေႃႉပဵၼ်ပေႃႈမႄႈၼႆႉၵေႃႈ ႁႂ်ႈတိူဝ်းပွင်ႇၸႂ်ၼိူဝ်သဵၼ်ႈတၢင်းပၢႆးပိင်ႇၺႃႇလုၵ်ႈႁဵၼ်း၊ ႁႂ်ႈမေႃပွင်ႇၸႂ်ဝႃႈ တႃႇလုၵ်ႈလၢင်းၸဝ်ႈၵဝ်ႇတေထိုင်ၼင်ႇယိူင်းဢၢၼ်းၼၼ်ႉ တေယူႇၸဵင်ႇလႂ်သေၵမ်ႉထႅမ်၊ ႁႂ်ႈမေႃႁၢင်ႈႁႅၼ်းတူဝ်တၼ်းဝႆႉ ပၢႆးတူဝ်ပၢႆးၸႂ် ႁႅင်းငိုၼ်းၸိူဝ်းၼႆႉ။ ပိူင်လူင်ၵေႃႈ ႁႂ်ႈမီးမႃးၵူၼ်းၼုမ်ႇဢၼ်ၵတ်ႉဢၼ်ၵႃႈ ဢၼ်ႁႃတၢင်းၶိုၼ်ႈယႂ်ႇၸဝ်ႈၵဝ်ႇလႆႈလႄႈ ဢၼ်ၵူၼ်းၼမ်လႆႈပိုင်ႈ ၼင်ႇႁိုဝ်တေၵိူတ်ႇဢွၵ်ႇမႃး ၵူၼ်းၼုမ်ႇၼေႃႇတႅၼ်းၶိူဝ်း ဢၼ်ၸၢင်ႈၸွႆႈထႅမ်ပူၵ်းပွင်ၶိုၼ်းဢိူင်ႇဝၢၼ်ႈ ပိုၼ်ႉတီႈတူဝ်ၸဝ်ႈၵဝ်ႇလႄႈ ႁႂ်ႈၵူၼ်းၼုမ်ႇၵူၼ်းမိူင်း မီးၾိင်ႈယၢမ်ႈလီ မီးတၢင်းႁူႉတၢင်းႁၼ် ၶိုတ်းၸၼ်ႉပဵင်းပိူၼ်ႈ ၸိူဝ်းၼႆႉၵေႃႈ ယူႇတီႈၵေႃႇတႆးသေ ၸတ်းႁဵတ်းပၢင်သွၼ်ယုၵ်ႉမုၼ်းၼမ်ႉၵတ်ႉပၼ်ၵူၼ်းၼုမ်ႇမႃးၵူႈပီဝႃႈၼႆ။ ၵေႃႇတႆးၼႆႉ ပိုၼ်ၽၢဝ်ႇၶေႃႈယုမ်ႇယမ်မၼ်ႈၵႅၼ်ႇဝႆႉဝႃႈ ၵူၼ်းမိူင်းပဵၼ်ၽူႈဢၼ်သၢင်ႈႁႂ်ႈတူင်ႇဝူင်းၵူၼ်းၶိုၼ်း။ ၵေႃႇတႆးၸုၵ်းၸၢင်ႈပုၼ်ႈတႃႇၵူၼ်းမိူင်းထၢၼ်ႈငဝ်ႈသေ သၢင်ႈတၢင်ႉႁႅင်းၵူၼ်းမိူင်း ႁႂ်ႈၵူၼ်းမိူင်းၸၢင်ႈႁူမ်ႈသၢင်ႈပႃးၸွမ်းလႆႈ။ တႃႇမုင်ႈၵေႃႇတႆးမီးဝႆႉဝႃႈ လုၵ်ႉတီႈပၢႆးပိင်ႇၺႃႇသေ ပၼ်ပိုၼ်ႉႁူႉၵူၼ်းမိူင်း ၼိူဝ်ႁူဝ်ၶေႃႈၵၢၼ်မိူင်း ၵၢၼ်ပၢႆးမၢၵ်ႈမီး ၵၢၼ်ၵူၼ်းၸိူဝ်းၼႆႉသေ ႁႂ်ႈမီးမႃးပိူင်တီႇမူဝ်ႇၶရေႇသီႇ ႁႂ်ႈမီးမႃးၶိုၼ်းလွင်ႈငမ်းယဵၼ်လႄႈ လွင်ႈတြႃးတီႈၼႂ်းတူင်ႇဝူင်းၵူၼ်းဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။